မႂ်ႇသုင်ၶႃႈ ပေႃႈမႄႈပီႈၼွင်ႉ ၽူႈပၼ်ႁႅင်းၶႃႈႁဝ်း ၸွင်ႈၶၢဝ်ႇၶိုၵ်ႉတွၼ်းၵူႈလွင်ႈၼၼ်ႉၶႃႈၼေႃႈ။ ၼႂ်းဝၼ်းမိူဝ်ႈၼႆႉၵေႃႈ ၶႃႈႁဝ်းၸၢႆးဝၼ်း ၸွင်ႈၶၢဝ်ႇၶိုၵ်ႉတွၼ်းၵူႈလွင်ႈၼၼ်ႉၵေႃႈ ၸင်ႇတေလႆႈမီးႁူဝ်ၶေႃႈၶၢဝ်ႇငဝ်းလၢႆးၼႆၶႃႈၼေႃႈ ၼွၵ်ႈမိူင်း တီႈဢၼ်ၵဵဝ်ႇၵပ်းဢီႈလွင်ႈတီႈပဵၼ်ပၢင်တိုၵ်းလႄႈ သုၵ်ႉယုင်ႈၵၼ်ယူႇ ၼႂ်းယၢမ်းၽွင်းလဵဝ်ၼၼ်ႉၼႆၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ မႃးႁူပ်ႉထူပ်းၵၼ်တင်းၶႃႈႁဝ်းၸၢႆးဝၼ်း ထႅင်ႈၵမ်းၼိုင်ႈၼႆၶႃႈၼေႃႈ ၵဵဝ်ႇၵပ်းဢီႈလွင်ႈၶၢဝ်ႇ ၶေႃႈမုၼ်းၶၢဝ်ႇသၢၼ် လႄႈ မိူဝ်ႈၼႆႉၵေႃႈ မႅၼ်ႈမႃးၼႂ်းဝၼ်းထီႉ 7 ၼႆၶႃႈၼေႃႈ လိူၼ်ထူၼ်ႈ 8 2026 ၼၼ်ႉၼႆၶႃႈၼေႃႈ မႅၼ်ႈယူႇၼႂ်းဝၼ်းသုၵ်းၼႆၶႃႈၼေႃႈ။ မႃးႁူပ်ႉထူပ်းၵၼ်တင်းၶႃႈႁဝ်း ထႅင်ႈၵမ်းၼိုင်ႈ ၼႂ်းဝၼ်းမိူဝ်ႈၼႆႉၵေႃႈ မႅၼ်ႈယူႇၶၢဝ်းယၢမ်းၵၢင်ဝၼ်းၼႆၶႃႈၼေႃႈ။ ၶႃႈႁဝ်းတေလႆႈဢဝ်ႁူဝ်ၶေႃႈၶၢဝ်ႇ ငဝ်းၶိုၵ်ႉတွၼ်းယၢမ်းတၼ်း ၵဵဝ်ႇၵပ်းလွင်ႈၶၢဝ်ႇသၢၼ်ဝၢၼ်ႈမိူင်း လႄႈ တီႈဢၼ်ပဵၼ်ငဝ်းလၢႆးၼွၵ်ႈမိူင်းၼၼ်ႉၼႆၵေႃႈ လႆႈတေလႆႈမႃးၽၢၵ်ႇတွၼ်ႈထိုင် ပေႃႈမႄႈပီႈၼွင်ႉၶဝ် လႆႈထွမ်ႇလႆႈငိၼ်း ၵူႈၸဝ်ႈၵူႈတူၼ်ၵူႈပႃး လၢတ်ႈပဵၼ်ၽႃႇသႃႇ ၵႂၢမ်းလၢတ်ႈၵႂၢမ်းတႆးႁဝ်းၼၼ်ႉ ၼင်ႇႁိုဝ် ပေႃႈမႄႈပီႈၼွင်ႉၵူၼ်းမိူင်းတႆးႁဝ်း ၵူႈၸဝ်ႈၵူႈတူၼ်ၵူႈပႃး ပေႃးလႆႈထွမ်ႇလႆႈငိၼ်း ၶၢဝ်ႇသၢၼ်ဝၢၼ်ႈမိူင်းၼၼ်ႉၼႆၶႃႈၼေႃႈ။ မိူဝ်ႈၼႆႉၵေႃႈ မႃးလၢတ်ႈလူၺ်ႈလွင်ႈ မႃးပိုၼ်ၽၢဝ်ႇပၼ် ပေႃႈမႄႈပီႈၼွင်ႉၶဝ် တၢင်းမိူင်းၵူဝ်းရီးယႃးၼိူဝ်ၼႆၶႃႈၼေႃႈ။ မႃးထႅင်ႈယဝ်ႉ ၵူဝ်းရီးယႃးၼိူဝ်ၼႆၶႃႈၼေႃႈ။ မိူဝ်ႈဝႃး မိူဝ်ႈသိုၼ်း ဢၼ်ပူၼ်ႉမႃးၼႆႉ ၶႃႈႁဝ်းလႆႈပိုၼ်ၽၢဝ်ႇယဝ်ႉ တၢင်ႇလူင်းၵႂႃႇပဵၼ်ၶလိပ်ႉဝီႇတီႇဢူဝ်ႇ တီႈဢၼ် ၵွင်တပ်ႉဢဵၼ်ႁႅင်းၸႃႇပၢၼ်ႇၼႆႉ လႆႈၸႂ်ႉ ၼႂ်းၽၢႆႇတၢင်းၵွင်တပ်ႉဢဵၼ်ႁႅင်း ၽၢႆႇတၢင်းတႃႈႁိူဝ်းသီ လႆႈၽိုၵ်းၼႃႈသိုၵ်း လႆႈလွင်းယိုဝ်းတၢမ်ႇယွင်ႈ လႆႈၸၢမ်းယိုဝ်းတူၺ်း ขีปนาวุธ တီႈႁွင်ႉၸိုဝ်ႈဝႃႈ ထူဝ်းမႃႇႁွၵ်ႉ ၼႆၼႃႇၶႃႈၼေႃႈ။ ဝၢႆးသေၼၼ်ႉ ၵေႃႈမီးၽူႈၼမ်း ၽၢႆႇတၢင်းၵူဝ်းရီးယႃးၼိူဝ်ၼႆၶႃႈၼေႃႈ၊ ၵူဝ်းရီးယႃးၼိူဝ်ၵေႃႈ လႆႈမႃးလၢတ်ႈဝႃႈ ပေႃးဝႃႈ သူၼႂ်းမိူင်းၸႃႇပၢၼ်ႇ ၸုမ်းဢဵၼ်ႁႅင်းသူ လႆႈမႃးလွင်းယိုဝ်း ၸၢမ်းယိုဝ်းတူၺ်း ၼႆၶႃႈဝႃႈၼေႃႈ ၵဵဝ်ႇၵပ်းလွင်ႈ ขีปนาวุธ ထူဝ်းမႃႇႁွၵ်ႉၼႆႉ ႁဝ်းၶႃႈမိူင်းၵူဝ်းရီးယႃးၼိူဝ်ၼႆႉ ၽူႈၼမ်းဢဵၼ်ႁႅင်းၶွင်ႁဝ်း ၼႂ်းၵွင်တပ်ႉ တေမီးၵၢၼ်ယိုဝ်းၼႄၶိုၼ်း ၼႆၶႃႈၼေႃႈ။ ဢမ်ႇႁိုင်ဢမ်ႇၼၢၼ်း လၢတ်ႈပႆၶႃႈၼေႃႈ ၽၢႆႇတၢင်းၽူႈၼမ်းၼၼ်ႉၵေႃႈ ၶုၼ်ၶိမ်းၸွင်ႇဢုၼ်း ၽူႈၼမ်းၶွင်ၵူဝ်းရီးယႃးၼိူဝ်ၼၼ်ႉၵေႃႈ ၼွင်ႉသၢဝ်မၼ်း ၼွင်ႉသၢဝ်မၼ်းၸၢႆး ၼႆၶႃႈၼေႃႈ ႁွင်ႉဝႃႈ ၶိမ်းယူးၸွင်ႇၼၼ်ႉ လႆႈမႃးလၢတ်ႈထိုင် ပၼ်ၽၢင်ႉထိုင် ၼႂ်းၵွင်တပ်ႉဢဵၼ်ႁႅင်း ၼႂ်းမိူင်းၸႃႇပၢၼ်ႇၼၼ်ႉဝႃႈ ပေႃးသူယိုဝ်းၸၢမ်းတူၺ်း ပႂ်ႉတူၺ်း ႁဝ်းၵေႃႈတေဢဝ်မႃးပျႃးလႄႈ တေယိုဝ်းၼႄၶိုၼ်း ဝႃႈၼႆၶႃႈၼေႃႈ။ ၵဵဝ်ႇၵပ်းလွင်ႈႁူဝ်ၶေႃႈၶၢဝ်ႇ ၶေႃႈၼႆႉၵေႃႈ ၽၢႆႇတၢင်းၵွင်တပ်ႉဢဵၼ်ႁႅင်း ဝႃႈမိူင်းၸႃႇပၢၼ်ႇတႄႉ လႆႈမႃးပိုၼ်ၽၢဝ်ႇလၢတ်ႈထိုင်ဝႃႈ ဢမ်ႇမီးတီႈဢၼ်မၢၵ်ႇဢၼ်မၢႆ လႆႈမႃးတူၵ်းၼႂ်းမိူင်း ႁႄႉလႆႈလူႉၵူၼ်ႇၵွႆၽင်းၼမ် ၵႃႈလႆႈဢမ်ႇမီးၶႃႈ ဢမ်ႇမီးႁႄႉဢွင်ႈတီႈၼႆၶႃႈၼေႃႈ။ ၵဵဝ်ႇၵပ်းလွင်ႈမၢၵ်ႇတီႈဢၼ်တၢင်းမိူင်းၵူဝ်းရီးယႃးၼိူဝ်ၼၼ်ႉၵေႃႈ ၵွင်တပ်ႉဢဵၼ်ႁႅင်းၵူဝ်းရီးယႃးၼိူဝ်ၼႆႉ လႆႈၸႂ်ႉယိုဝ်းၸၢမ်းတူၺ်းၼၼ်ႉ ၶႂ်ႈပွင်ႇလႅင်း မၢႆၵႂၢမ်းဝႃႈ ၵဝ်လၢတ်ႈယဝ်ႉ သူဢမ်ႇထွမ်ႇ၊ ၵဝ်တေယိုဝ်းတႄႉ ၵဝ်တေပျႃးၼႄတႄႉ၊ ၵဝ်မီးမၢၵ်ႇမိုဝ်းၸိုၼ်းယၢမ်း လၢၵ်ႈၼၢၵ်ႈၵွင်ႈၵၢင်ႇ ขีปนาวุธ ဢၼ်ၼႂ်းမိူင်းၵူဝ်းရီးယႃးၼိူဝ်ၶွင်ႁဝ်းၼႆႉ ဢမ်ႇၵႃး ၼႂ်းၵွင်တပ်ႉဢဵၼ်ႁႅင်းၵူဝ်းရီးယႃးၼိူဝ်ႁဝ်း မီး ขีปนาวุธ မၢၵ်ႇလူင် တႃႇတေယိုဝ်းပျႃးၼႄသူၶိုၼ်း မိူင်းၸႃႇပၢၼ်ႇၼၼ်ႉ ႁႂ်ႈႁူႉဝႃႈ ႁဝ်းလၢတ်ႈတႄႉႁဵတ်းတႄႉ ဝႃႈၼႆၶႃႈၼေႃႈ။ ဝၢႆးသေ ၼွင်ႉသၢဝ် ၶုၼ်ၶိမ်းၸွင်ႇဢုၼ်း တီႈႁွင်ႉဝႃႈ ၼွင်ႉသၢဝ်မၼ်းၸၢႆးၼၼ်ႉ ႁွင်ႉၸိုဝ်ႈဝႃႈ ၶိမ်းယူးၸွင်ႇၼႆႉၵေႃႈ ၶိမ်းယူးၸွင်ႇၼႆႉၵေႃႈ လႆႈလၢတ်ႈထိုင်ဝႃႈ ပၼ်ၽၢင်ႉထိုင်ၸႃႇပၢၼ်ႇၼႆၶႃႈၼေႃႈ။ ဢမ်ႇပႆႇတၼ်းပူၼ်ႉၵႂႃႇ ဝၼ်းသွင်ဝၼ်း မႃးတၢပ်ႈတႄႉၶႃႈၼႆ ယိုဝ်းၼႄၶိုၼ်းၶႃႈ။ မၢၵ်ႇလႄႈ ขีปนาวุธ ၼႆႉ လႆႈဝႃႈပဵၼ် ဢၼ်ယိုဝ်းလႆႈၵႆလႄႈ ႁၢဝ်ႈႁႅင်း ဢၢပ်ႈပဵၼ် ขีปนาวุธ ဢၼ်ပိူၼ်ႈႁွင်ႉဝႃႈ ဢၼ်ယိုဝ်းၶၢမ်ႈမိူင်းလႆႈ ယိုဝ်းလႆႈတၢင်းၵႆမၼ်း ႁူဝ်ႁဵင်ပၢၵ်ႇလႄႈ ႁူဝ်ႁဵင်လၵ်း မၢႆးထလေး လၵ်းပွင်မၼ်းၶႃႈၼႃႇ။ ၵွပ်ႈၼႆသေလႄႈ ၽၢႆႇတၢင်းၵွင်တပ်ႉဢဵၼ်ႁႅင်းၵူဝ်းရီးယႃးၼိူဝ်ၼႆႉ လႆႈမႃးပျႃးၼႄ လႆႈမႃးပျႃးၼႄ ဢထိပွင်ႇမၼ်းဝႃႈ ႁႂ်ႈမိူင်းၸႃႇပၢၼ်ႇလႄႈ ၵွင်တပ်ႉဢဵၼ်ႁႅင်းၸႃႇပၢၼ်ႇသူၼႆႉ ႁႂ်ႈလႆႈႁူႉဝႃႈ ႁဝ်းမိူင်းၵူဝ်းရီးယႃးၼိူဝ်ၼႆႉ ႁဝ်းဢမ်ႇၶႂ်ႈပေႃးၸႂ်ၼိူဝ်သူ။ လိူဝ်သေၼၼ်ႉ ဢမ်ႇၵႃး တင်းၸႃႇပၢၼ်ႇလႄႈ တင်းမိူင်းၵွင်တပ်ႉဢဵၼ်ႁႅင်းၽိလိပ်ႉပိၼ်းၼႆႉ လႆႈၵႂႃႇႁူမ်ႈမိုဝ်းၵၼ် ၽိုၵ်းၽွၼ်ႉၼႂ်းၼႃႈသိုၵ်း ၼႂ်းၽင်ႇၼမ်ႉ ဢမ်ႇၵႃး ႁူမ်ႈပႃးတင်းၵွင်တပ်ႉဢဵၼ်ႁႅင်းဢမေႇရိၵၢၼ်ႇ တီႈဢၼ်ၸႃႇပၢၼ်ႇၼႆႉ လႆႈႁူမ်ႈမိုဝ်းၵၼ်သေ ၽိုၵ်းၽွၼ်ႉ တႃႇလေႃႇတိုၵ်း ၽူႈၶဵမ်ၼၼ်ႉ ပိူဝ်ႈတႃႇလူင်းလႅၼ်ႇၼႂ်းၵၢၼ်လေႃႇတိုၵ်းၼၼ်ႉ လႆႈၽိုၵ်းၽွၼ်ႉၸွမ်းၵၼ် တီႈပူၼ်ႉမႃးၼႆႉၼႆၶႃႈၼေႃႈ။ ၽၢႆႇတၢင်းၼႂ်းၵွင်တပ်ႉဢဵၼ်ႁႅင်းၵူဝ်းရီးယႃးၼိူဝ်ၵေႃႈ လႆႈတူၺ်းဝႃႈ ဢမ်ႇပေႃးၶႅမ်ႉလႅပ်ႈ ငဝ်းလၢႆးယၢမ်းလဵဝ်ၼႆႉ။ ႁဝ်းၵေႃႈလူဝ်ႇမီးမၢၵ်ႇမိုဝ်းၸိုၼ်းယၢမ်း လၢၵ်ႈၼၢၵ်ႈၵွင်ႈၵၢင်ႇ ၶီႇပၼႃးဝုတ်ႉ ၸုမ်းဢဵၼ်ႁႅင်းသိုၵ်းၵူႈမဵဝ်း ဢမ်ႇၵႃး ၶီႇပၼႃးဝုတ်ႉဢၼ်မိူင်းၵူဝ်းရီးယႃးၼႆႉၼႆႉ လႆႈမႃးပိုတ်း လႆႈမႃးယိုဝ်းၶိုၼ်ႈ ၸၢမ်းတူၺ်းၼိူဝ်ၵၢင်ႁၢဝ်ၼႆႉ ဢၢတ်ႇတေပွင်ႇ မၢႆၵႂၢမ်းဝႃႈ ႁႂ်ႈၸႃႇပၢၼ်ႇၼႆႉ ႁူႉဝႃႈ ၵူဝ်းရီးယႃးၼိူဝ်ၼႆႉ ဢမ်ႇယွမ်း ဢမ်ႇၼၼ်ၵေႃႈ ၵူဝ်းရီးယႃးၼိူဝ်ႁဝ်းၼႆႉ ဢႃႇဝုတ်ႉလၢၵ်ႈၼၢၵ်ႈၵွင်ႈၵၢင်ႇ ၶီႇပၼႃးဝုတ်ႉ ဢဵၼ်ႁႅင်းသိုၵ်း တွင်ႈယႂ်ႇၵႂႃႇသူ ႁဝ်းၵေႃႈယၢမ်ႈလၢတ်ႈသူယဝ်ႉလူး သူယႃႇမႃးယိုဝ်း ၶီႇပၼႃးဝုတ်ႉ ထူဝ်းမႃးႁွတ်ႈ ဢၼ်သူယိုဝ်းၽၢႆႇတၢင်းႁိူဝ်းၽိၶၢတ်ႈၼၼ်ႉ ယိုဝ်းၶိုၼ်ႈၵႂႃႇ ၸၢမ်းတူၺ်းၼၼ်ႉ ႁဝ်းမႃးလၢတ်ႈသူလႄႈ ပၼ်ၾၢင်ႉသူယဝ်ႉ ပေႃးသူယိုဝ်းတႄႉ ၸၢမ်းလႆႈ ပေႃးဢမ်ႇယုမ်ႇ ဢမ်ႇဝၼ်းလႂ်ၵေႃႈဝၼ်းၼိုင်ႈ မိူဝ်ႈလႂ်ၵေႃႈယဝ်ႉ ဢၼ်တေမႃးထိုင်ၼႆႉ ႁဝ်းတေၶိုၼ်းယိုဝ်း ႁဝ်းတေၶိုၼ်းတွပ်ႇတႅၼ်း ယိုဝ်းၶိုၼ်းၼႄသူ ႁႂ်ႈႁူႉဝႃႈ ႁဝ်းၼႆႉ ဢမ်ႇယွမ်းၽႂ် ႁဝ်းၼႆႉ ဢဵၼ်ႁႅင်းၵွင်တပ်ႉၶိူင်ႈၶၢမ်ႇ မိူင်းၵူဝ်းရီးယႃးၼိူဝ် မိူင်းၵူဝ်းရီးယႃးၼိူဝ်ၶွင်ႁဝ်းၼႆႉ ၼၼ်ႉၵေႃႈ ၵွင်တပ်ႉဢဵၼ်ႁႅင်းလႄႈ မၢၵ်ႇမိုဝ်းၸိုၼ်းယၢမ်း လၢၵ်ႈၼၢၵ်ႈၵွင်ႈၵၢင်ႇ ၶီႇပၼႃးဝုတ်ႉၶွင်ႁဝ်းၼႆႉ ၼႂ်းၽၢၵ်ႇ ၼႂ်းၽူႇမိၽၢၵ်ႇ တီႈဢၼ်မိူင်းၵူဝ်းရီးယႃးၼိူဝ် ၼႂ်းၽင်ႇၼမ်ႉ ပၢင်ႇလၢႆႇ ႁွင်ႉဝႃႈ မႁႃႇသမုတ်ႉပႄႇသိၾိၵ်ႉ တီႈဝႃႈၼၼ်ႉၶႃႈၼေႃႈ။ ၽၢႆႇတၢင်းၵူဝ်းရီးယႃးၼိူဝ်ၼႆႉၵေႃႈ လႆႈမႃးပျႃးၼႄ ယိုဝ်းၶိုၼ်ႈၼႄတႄႉတႄႉၶႃႈ။ မၢၵ်ႇလူင် ၶီႇပၼႃးဝုတ်ႉ ဢၼ်ယိုဝ်းလႆႈၵႆ ဢၼ်ယိုဝ်းၶၢမ်ႈမိူင်းၶႃႈၼႃႇ ပိူဝ်ႈတႃႇလႆႈမႃးပျႃးၼႄ ၸွမ်းၼႄ ႁႂ်ႈပွင်ႇလႅင်းၸႅင်ႈထိုင် မိူင်းၸႃႇပၢၼ်ႇ ၵွင်တပ်ႉဢဵၼ်ႁႅင်းၸႃႇပၢၼ်ႇ ႁႂ်ႈႁူႉဝႃႈ ၵူဝ်းရီးယႃးၼႆႉၼႆႉ လၢတ်ႈဢဝ်သူ တိုၵ်ႉဢမ်ႇၶႂ်ႈထွမ်ႇၵႂၢမ်း။ ၵူဝ်းရီးယႃးၼႆႉ ပၼ်ၾၢင်ႉသူ မိူင်းၸႃႇပၢၼ်ႇၼႆႉ ၵွင်တပ်ႉဢဵၼ်ႁႅင်းၸႃႇပၢၼ်ႇ ၸိူဝ်းၼႆႉ တိုၵ်ႉၶႂ်ႈတိုဝ်ႉတၢၼ်းယူႇ။ ၵွပ်ႈၼႆသေလႄႈ မႃးယိုဝ်းပျႃးၼႄ ႁႂ်ႈႁူႉဝႃႈ ၽွမ်ႉတႃႇတေလေႃႇတိုၵ်း ၽွမ်ႉတႃႇတေထူၼ်ႈၼႃႈသိုၵ်း ၽွမ်ႉတႃႇတေၸႂ်ႉၶီႇပၼႃးဝုတ်ႉ ဢၼ်ႁၢဝ်ႈႁႅင်း လေႃႇတိုၵ်းသူလႆႈၵူႈၶၢဝ်းယၢမ်း လႆႈဝႃႈပဵၼ်ၸိူင်ႉၼႆၶႃႈၼႃႇ။ ဢၼ်တီႈပွင်ႇလႄႈ တီႈၵႂႃႇတီႈမႃးၼႆႉၶႃႈၼေႃႈ ၵဵဝ်ႇၵပ်းပႃးလွင်ႈ မိူင်းၵူဝ်းရီးယႃးၼိူဝ် ၼၼ်ႉ ၵွင်တပ်ႉဢဵၼ်ႁႅင်းၵူဝ်းရီးယႃးၼိူဝ်ၼၼ်ႉ လႆႈမႃးယိုဝ်းၼႄၶိုၼ်းၼႆၶႃႈၼေႃႈ။ ပူၼ်ႉၵႂႃႇဝၼ်းၼိုင်ႈ မိူဝ်ႈဝၼ်းထီႉ 6 ၼႆၶႃႈၼႃႇ၊ မိူဝ်ႈဝၼ်းထီႉ 5 ၶဝ် မိူဝ်ႈဝၼ်းထီႉ 6 မိူဝ်ႈၼႆႉ တိုၵ်ႉပဵၼ်ဝၼ်းထီႉ 7 ၼႆၶႃႈၼႃႇ။ တၢပ်ႈတႄႉၶႃႈႁေ ၵူဝ်းရီးယႃးၼိူဝ် ၵွင်တပ်ႉဢဵၼ်ႁႅင်းၵူဝ်းရီးယႃးၼိူဝ်ၼႆႉ မိူၼ်ၸိူင်ႉၼင်ႇ ၶုၼ်ၶိမ်းၸွင်ႇဢုၼ်း ၽူႈၼမ်းၶွင်မိူင်းၵူဝ်းရီးယႃးၼိူဝ် ၼၼ်ႉၵေႃႈ ၼွင်ႉသၢဝ်မၼ်း ၸၢႆးၼၼ်ႉ ႁွင်ႉဝႃႈ ၶိမ်းယူဝ်းၸွင်ႇၼႆႉ လႆႈမႃးလၢတ်ႈပၼ်ၾၢင်ႉထိုင် မိူဝ်ႈဝၼ်းတီႈဢၼ် မိူင်းၸႃႇပၢၼ်ႇ ၵွင်တပ်ႉဢဵၼ်ႁႅင်းၸႃႇပၢၼ်ႇ လႆႈယိုဝ်းၸၢမ်းတူၺ်း ၶီႇပၼႃးဝုတ်ႉ တီႈယိုဝ်းတီႈႁိူဝ်းၽိၶၢတ်ႈ ၶိုၼ်ႈၵႂႃႇတၢင်းၼိူဝ်ၵၢင်ႁၢဝ်လႄႈ ၼႂ်းၽင်ႇၼမ်ႉ တီႈၼၼ်ႉ ႁွင်ႉဝႃႈ ၶီႇပၼႃးဝုတ်ႉ ထူဝ်းမႃးႁွတ်ႈၼၼ်ႉၼႆၶႃႈၼေႃႈ။ ၽၢႆႇၼႂ်းဝၼ်းၼၼ်ႉ ဝၢႆးသေၼႆႉ ဢမ်ႇၵႃး တီႈဢၼ်ၽၢႆႇၼႂ်းဝၼ်းၼၼ်ႉ ၼွင်ႉသၢဝ် ၶုၼ်ၶိမ်းၸွင်ႇဢုၼ်း တီႈႁွင်ႉဝႃႈ ၶိမ်းယူဝ်းၸွင်ႇ လႆႈမႃးပၼ်ၾၢင်ႉထိုင် မိူင်းၸႃႇပၢၼ်ႇ ၵွင်တပ်ႉဢဵၼ်ႁႅင်းၸႃႇပၢၼ်ႇၼၼ်ႉ ဝၢႆးသေၼၼ်ႉ ဢမ်ႇၵႃး ဢမ်ႇႁိုင်ဢမ်ႇၼၢၼ်း ပူၼ်ႉမႃး 1 ဝၼ်းပၢႆၶႃႈၼႃႇ ဢမ်ႇထိုင် 2 ဝၼ်းၶႃႈၼႃႇ။ လၢတ်ႈဝႃႈတေပျႃးၼႄၶိုၼ်း လၢတ်ႈဝႃႈတေတွပ်ႇတႅၼ်းၼႄၶိုၼ်း လၢတ်ႈဝႃႈတေယိုဝ်းမၢၵ်ႇလႄႈ ၶီႇပၼႃးဝုတ်ႉၼႄသူၶိုၼ်း ႁႂ်ႈသူႁူႉဝႃႈ ႁဝ်းၵွင်တပ်ႉဢဵၼ်ႁႅင်း ၵူဝ်းရီးယႃးၼိူဝ်ၼႆႉ ႁဝ်းမီးလၢၵ်ႈၼၢၵ်ႈ ၶီႇပၼႃးဝုတ်ႉ ဢၼ်ယႂ်ႇဢၼ်ၵႄႇၵႂႃႇသူ တွင်ႈမႆႈၸႂ် ၽွမ်ႉပိူဝ်ႈတႃႇတေႁဵတ်းၼႃႈသိုၵ်းလႄႈ ထူဝ်းၼႃႈသိုၵ်း လေႃႇတိုၵ်းသူ တႃႇသေႇၵူႈၶၢဝ်းယၢမ်း ဝႃႈၼင်ႇၼႆၶႃႈၼေႃႈ။ ၵဵဝ်ႇၵပ်းလွင်ႈႁူဝ်ၶေႃႈၶၢဝ်ႇၼႆႉၵေႃႈ လႆႈဝႃႈပဵၼ်ဢၼ်ၵူႈမိူင်းမိူင်း ၵူႈဢဵၼ်ႁႅင်းလႆႈပၵ်းတႃပႂ်ႉတူၺ်းၼႆၶႃႈၼႃႇ။ ၵဵဝ်ႇၵပ်းလွင်ႈတၢင်းမိူင်းၸႃႇပၢၼ်ႇလႄႈ ၵူဝ်းရီးယႃးၼႆႉၼႆၶႃႈၼေႃႈ လႆႈမီးၵၢၼ်ၸႂ်ႉမၢၵ်ႇၶီႇပၼႃးဝုတ်ႉ ယိုဝ်းပျႃးၼႄၵၼ်ထႅင်ႈၵမ်းၼိုင်ႈ ဢၼ်တီႈပွင်ႇပၵ်းပိူင်လူင်မၼ်းၼၼ်ႉၵေႃႈ မၢႆၵႂၢမ်းဝႃႈ ၽႂ်ၵေႃႈယွမ်းၽႂ် ၽႂ်ၵေႃႈဝႃႈၽႂ်ၵႄႇ ၽႂ်ၵေႃႈဝႃႈၽႂ်ၶႅၼ်ႇ ၵူဝ်းရီးယႃးၼႆႉၼႆႉတႄႉ လႆႈဝႃႈ သုတ်းယွတ်ႈတႄႉၶႃႈၼႃႇ။ ၶိူင်ႈၶၢမ်ႇဢဵၼ်ႁႅင်း လၢၵ်ႈၼၢၵ်ႈ ၶီႇပၼႃးဝုတ်ႉ လႆႈဝႃႈႁၢႆႉလႄႈ ႁၢဝ်ႈႁႅင်းၵူဝ်ၽႂ်ၶႃႈၼႃႇ။ ပျႃးၼႄႁႂ်ႈႁူႉဝႃႈ ၵူဝ်းရီးယႃးၼႆႉၼႆႉ ၶႅင်ၵႅင်ႇ ဢဵၼ်ႁႅင်းၶိူင်ႈၶၢမ်ႇ ဢမ်ႇယွမ်းၽႂ် ဢမ်ႇၵူမ်ႈႁူဝ်တေႃႇၽႂ် ၽႂ်မႃးၵေႃႈ တူၵ်းပႅတ်ႈ ၽူႈၶဵမ်ၶဝ်ႈမႃးတၢင်းလႂ်ၵေႃႈ ယိုဝ်းပႅတ်ႈ ယိုဝ်းမႃးယိုဝ်းၵႂႃႇ ၶဝ်မီးၶီႇပၼႃးဝုတ်ႉႁၢဝ်ႈႁႅင်း ႁဝ်းၵေႃႈမီးၶီႇပၼႃးဝုတ်ႉႁၢဝ်ႈႁႅင်း လႆႈဝႃႈၼင်ႇၼႆၶႃႈၼေႃႈ။ မိူၼ်ၸိူင်ႉၼင်ႇ ၵူဝ်းရီးယႃးၼႆႉၼႆၶႃႈၼႃႇ လႆႈဝႃႈ ႁၢဝ်ႈႁႅင်းလႄႈၶႃႈၼႃႇ။ ၼႂ်းယၢမ်းၽွင်းလႄႈ ၶၢဝ်ႇငၢဝ်းၶိုၵ်ႉတွၼ်း ယၢမ်းတၼ်းတႄႇ ၶၢဝ်ႇငၢဝ်းၶၢဝ်ႇသၢၼ်ဝၢၼ်ႈမိူင်း ပၢင်တိုၵ်းလႄႈ ပၢင်သုၵ်ႉယုင်ႈ ငဝ်းလၢႆး ဢၼ်ပေႃးၶႂ်ႈၶႅမ်ႉ တွၼ်ႈတႃႇၼႂ်းၼွၵ်ႈမိူင်းၼၼ်ႉၼႆၶႃႈၼေႃႈ။ ၶၢဝ်ႇၸႂ်ဝၼ်း သွင်ၶၢဝ်ႇၶိုၵ်ႉတွၼ်း ၵူႈလွင်ႈဝၼ်းမႃးၼႆႉၵေႃႈ ၸင်ႇလႆႈဢဝ်မီး ႁူဝ်ၶေႃႈၶၢဝ်ႇမႃး တေႃႇတႆႇပိုၼ်ၽၢဝ်ႇပၼ် ၽၢၵ်ႇတွၼ်ႈထိုင် ပေႃႈမႄႈၼွင်ႉၶဝ် ၵူႈၸဝ်ႈၵူႈတူၼ်ၵူႈပႃး ၼႂ်းမိူင်းတႆးပွတ်းပိုၼ်ႉၼႆၶႃႈၼေႃႈ။ ၼင်ႇႁိုဝ်ပေႃးတေတိတ်းတၢမ်း ၶၢဝ်ႇသၢၼ်ၶေႃႈမုၼ်း ဝၢၼ်ႈမိူင်းၼၼ်ႉၼႆၵေႃႈ ၶဝ်ႈမႃးပၼ်ဢဵၼ်ပၼ်ႁႅင်းၶႃႈႁဝ်း ယႃႇၼမ်လႄႈ ယႃႇလိုမ်းၶဝ်ႈၵႂႃႇ တဵၵ်းလၢႆႉ တဵၵ်းသျႄး တဵၵ်းၶိင်ႇပၼ် ၼင်ႇႁိုဝ်ပေႃးတေတိတ်းတၢမ်း ၶၢဝ်ႇသၢၼ်ဝၢၼ်ႈမိူင်း ၶိုၵ်ႉတွၼ်းယၢမ်းတၼ်းၼၼ်ႉၶႃႈၼေႃႈ ပေႃႈမႄႈပီႈၼွင်ႉၶဝ်။ ၶဝ်။ တွၼ်ႈတႃႇဝၼ်းမိူဝ်ႈၼႆႉၵေႃႈ ယိၼ်းၸူမ်းၶွပ်ႈၸႂ်တင်းၶႃႈၼေႃႈ တီႈၶဝ်ႈမႃးပၼ်ၽွၼ်းႁႅင်းၶႃႈႁဝ်း ၼႂ်းၶျွင်ႈၶၢဝ်ႇၶိုၼ်ႈတွၼ်းပီႈၼွင်ႉၼႆၶႃႈၼေႃႈ။ ယိၼ်းၸူမ်းၶွပ်ႈၸႂ်ၼႃႇၶႃႈ။ မႂ်ႇသုင်ၶႃႈ ပီႈၼွင်ႉၵူႈၸဝ်ႈၵူႈတူၼ်ၵူႈပႃး ႁႂ်ႈယူႇလီၵိၼ်ဝၢၼ် ၵတ်းယဵၼ်ႁၵ်ႉသႃ မီးငိုၼ်းမီးၶမ်း ၵူႈၸဝ်ႈၵူႈတူၼ်ၵူႈပႃးၶႃႈၼေႃႈ။ မႂ်ႇသုင်ၶႃႈ။